မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ ႁိူဝ်းမိၼ်ၺႃးလူမ်းလႅင်ႉလူင် ၼိူဝ်ၵၢင်ႁၢဝ် ၼိူဝ်ၼႃႈၾႃႉ မိူင်းႁူမ်ႈတုမ်ၼႆဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵိၼ်ၺႃးႁဵပ်း ဢၼ်ၼႆႉႁဵဝ်ႇၵေႃႈ လႆႈႁၢမ်တူဝ်သူင်ႇၵႂႃႇတီႈႁူင်းယႃၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ လၢၵ်ႇလၢၵ်ႇလၢႆးလၢႆးၶႃႈၼႃႇ ပီႈၼွင်ႉၶႃႈ။ ႁိူဝ်းမိၼ်ၼႆႉၼႃႇ ၺႃးလူမ်းလႅင်ႉလူင် ၼိူဝ်ၼႃႈၾႃႉ မိူင်းႁူမ်ႈတုမ် ႁဵတ်းၼႆဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ် ပူဝ်ႇဢိင်း 777-300ER ပဵၼ်ၶွင်သၢႆၵၢၼ်မိၼ် သိင်ႇၵႃႇပူဝ်ႇဢႄးလၢႆးၶႃႈ ႁူပ်ႉထူပ်းၺႃး ဢၼ်ၽေးသၽႃႇဝ ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉၶႃႈ မၼ်းႁၢဝ်ႈႁႅင်းဝႆႉ ႁဵတ်းၸိူင်ႉၼႆၶႃႈၼႃႇ ၼိူဝ်ၼႃႈၾႃႉ မိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈဢေႃႈ။ ထိုင်တီႈၼႂ်းႁိူဝ်းမိၼ်ၼႆႉၶႃႈၼႃႇ ၶဝ်ၶဝ်ၶွၼ်းၶွၼ်း ႁဵတ်းၼႆလူင် ႁၢဝ်ႈႁႅင်းဢႃႇ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းၸဵပ်းတင်းၼမ် ႁဵတ်းၼႆဢေႃႈ။ ႁိူဝ်းမိၼ်လမ်းၼႆႉၶႃႈ လုၵ်ႉမႃးတီႈဝဵင်းလူင်လွၼ်ႇတွၼ်ႇ မိူင်းဢင်းၵိတ်ႉၶႃႈ ပေႃးယဝ်ႉၵေႃႈ မုင်ႈၼႃႈၸူး မိူင်းသိင်ႇၵႃႇပူဝ်ႇ တၢင်ႇၵူၼ်းမႃး လႄႈတင်းၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ႁူမ်ႈတင်းမူတ်းၵေႃႈ တေမီးယူႇမွၵ်ႈ 229 ၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းၶိင်ႇၶၢဝ်းယၢမ်းမွၵ်ႈ 7 မူင်းပၢႆ 49 မိၼိတ်ႉၶႃႈ မိူဝ်ႈၽွင်းတီႈမိၼ်ယူႇၼိူဝ်ၼႃႈၾႃႉ တၢင်းသုင်မၼ်းၼႆႉ 37,000 ပေႇၶႃႈ ၼိူဝ်ၼႃႈၾႃႉ ပေႃးၸဵင်ႇၸၢၼ်းဝၼ်းတူၵ်းၶွင်မိူင်းႁူမ်ႈတုမ်ၶႃႈ။ ႁိူဝ်းမိၼ်လမ်းၼႆႉၶႃႈၼႃႇ လႆႈႁူပ်ႉထူပ်းၺႃးသၽႃႇဝသိင်ႇဝႅတ်ႉလွမ်ႉ တီႈမၼ်းပိၼ်ႇပၢႆႇလႅၵ်ႈလၢႆႈ ႁႅင်းၼႃႇဢႃးလႃး ႁဵတ်းၸိူင်ႉၼႆ ထိုင်တီႈႁဵတ်းႁႂ်ႈႁိူဝ်းမိၼ်ၼႆႉၶႃႈၼႃႇ မၼ်းပိၼ်ႇပၢႆႇလႅၵ်ႈလၢႆႈ ၼင်ႇဝႆးၽႆး ႁဵတ်းၸိူင်ႉၼႆၶႃႈၼေႃႈ။ ၶဝ်ႁွင်ႉဝႃႈ လွင်ႈပိၼ်ႇပၢႆႇလႅၵ်ႈလၢႆႈ ႁႅင်းၸီႇမၼ်းၼႆႉ ဝႆးၼႃႇ ထိုင်တီႈႁဵတ်းႁႂ်ႈၵူၼ်းဢၼ်ယူႇဝႆႉတီႈၼိူဝ်ႁိူဝ်းမိၼ် လႄႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် လၢႆလၢႆၵေႃႉၼႆႉၶႃႈၼႃႇ သဵၼ်ႈၵႂႃႇ သဵၼ်ႈမႃး သဵၼ်ႈမႃး သဵၼ်ႈၵႂႃႇ မၼ်းမိူၼ်ၸိူင်ႉဝႃႈ မၼ်းၶဝ်ၶဝ်ၶွၼ်းၶွၼ်း ႁဵတ်းၸိူင်ႉၼႆၶႃႈ ၵူႈၵေႃႉ။ ပဵၼ်သမ်ႉဝႃႈ ၵူၼ်းႁေႃႈႁိူဝ်းမိၼ်ၼႆႉ လၢတ်ႈဝႃႈ ဢွၼ်တၢင်းတီႈတေပဵၼ်ၼႆႉၶႃႈၼႃႇ ဢမ်ႇႁူပ်ႉထူပ်းႁၼ်သၢႆငၢႆငဝ်းလၢႆး လွင်ႈပႅၵ်ႇပႅၵ်ႇပိူင်ပိူင်ဢီႈသင် တီႈၼႂ်းၼႃႈၸေႃး ၼႃႈတေႇတႃႇ ရေႇတႃႇၶွင်ၶဝ် ႁဵတ်းၸိူင်ႉၼႆၶႃႈၼႃႇ။ တူၺ်းဢမ်ႇႁၼ်သင် ႁဵတ်းၼႆၼၼ်ႉၼႃႇၼေႃႈ။ သေယဝ်ႉၵေႃႈ မၼ်းၵေႃႈပဵၼ်ပၵတိ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼေႃႈ ပိူၼ်ႈၵေႃႈ ထတ်းထတ်းႁႅဝ်ၵေႃႈ လႆႈႁူပ်ႉထူပ်းႁၼ်ဝႃႈ ပိူင်ရေႇတႃႇ ဢၼ်ၵူတ်ႇထတ်းတူၺ်း ဢႃႇၵႃႇသၵၢင်ႁၢဝ် WHRR ၶွင်ႁိူဝ်းမိၼ်လမ်းၼႆႉၼႆႉ မၼ်းယၢမ်ႈမီးပိုၼ်ႉတီႈ ၼႄဢမ်ႇတဵမ်ထူၼ်ႈ ႁဵတ်းၼႆဝႃႈ။ ပိူၼ်ႈထတ်းၺႃးႁဵတ်းၸိူင်ႉၼႆၼႆဝႃႈၼႃႇ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ ယဝ်ႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းၼႆႉ 56 ၵေႃႉ မၢတ်ႇၸဵပ်းဢိတ်းဢွတ်းၼႆႉ 23 ၵေႃႉ။ တွၼ်ႈတႃႇၵူၼ်းတီႈဢၼ်မၢတ်ႇၸဵပ်းၵမ်ႈပႃႈၼမ်ၼႆႉတႄႉၵေႃႈ တိူဝ်ႉတီႈၵေႃႉႁူဝ်ၵူႈၵေႃႉ ယွၼ်ႉဝႃႈမၼ်းၽတ်းၵႂႃႇၽတ်းမႃး မၼ်းႁူႉမိူၼ်ၼႆ မၼ်းၶဝ်ၶဝ်ၶွၼ်းၶွၼ်း ႁဵတ်းၸိူင်ႉၼႆ။ ယဝ်ႉၵေႃႈ တိူဝ်ႉတီႈလုပ်ႇသၼ်လင် ၶေႃး လႄႈၸိူင်ႉၼႆဢေႃႈ။ လႄႈ ႁွင်ႈတီႈပိုၼ်ႉတီႈဢၼ်ၵူၼ်းၼင်ႈဝႃႈႁင်ဝႃႈၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လၢႆတီႈလၢႆတၢင်းၶႃႈၼႃႇ။ ဝႃႈမၼ်းတႅၵ်ႇႁႃႉ မၼ်းတီႈၶိူင်ႈၵဵပ်းဝႆႉၶူဝ်းၶွင်ဢႃႇ ႁင်ဝႃႈႁဵတ်းၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉလႆႈၵွႆၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်ႁေပဵၼ်ယဝ်ႉၶႃႈၼေႃႈ ၵူၼ်းႁေႃႈႁိူဝ်းမိၼ်ၵေႃႈ လႆႈပိုၼ်ၽၢဝ်ႇ မေႇတေႇၼႆၶႃႈ။ ယဝ်ႉၵေႃႈ ဢဝ်ႁိူဝ်းမိၼ်ၼႆႉ လူင်းၵိုတ်းၶိုၵ်ႉၶၵ်ႉ တီႈၵႂၢင်ႈႁိူဝ်းမိၼ် သုဝၼ်ႇၼၽုမ်း မိူင်းၵွၵ်ႇ ၵုင်းထဵပ်ႈ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ဢဝ်ၵူၼ်းတီႈဢၼ်ၸဵပ်းဢၼ်မၢတ်ႇၼႆႉၶႃႈၼႃႇ ၵႂႃႇတီႈႁူင်းယႃၵမ်းလဵဝ်ၼႆၶႃႈၼေႃႈ။ တၢင်းၽၢႆႇမေႃယႃၶဝ် လႄႈ ၽူႈမီးပုၼ်ႈၽွၼ်းၶဝ်ၼႆ ၸိူင်ႉၼႆ ပိူၼ်ႈၵေႃႈ ၶဝ်ၸွႆႈထႅမ်ၵႂႃႇ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်သိုဝ်ႇၶၢဝ်ႇ ၽၢႆႇႁိူဝ်းမိၼ်ၼႆႉၶႃႈၼႃႇ ၶဝ်တၢင်ႇဝႆႉၼႆၶႃႈ။ ၶႃႈႁဝ်းလႆႈထွမ်ႇလႆႈငိၼ်းၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁဵတ်းသင်လႄႈဝႃႈၸိူင်ႉၼႆၼႆ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈ ၶီႇႁိူဝ်းမိၼ်ဢွၵ်ႇၶၢဝ်းတၢင်းၵႂႃႇၼႆၶႃႈၼေႃႈ မၼ်းတေမီးၼႆႉ မၼ်းမိူၼ်ၸိူင်ႉ ပေႃးႁဝ်းၶီႇၵႃးၼႆ ပေႃးဝႃႈႁဝ်းၵႂႃႇၺႃးတၢင်းတီႈမၼ်းပဵၼ်လုၵ်းပဵၼ်လၵ်း ပဵၼ်လၵ်းပဵၼ်လုၵ်းၼႆ မၼ်းတေသွင်ႉၵိုတ်းၵိုတ်းၵိုတ်း မၼ်းတေသွင်ႉႁဵတ်းၼႆ ဢမ်ႇၸႂ်ႈႁႃႉ။ တီႈၼိူဝ်ႁိူဝ်းမိၼ်ၵေႃႈမိူၼ်ၵၼ်ၶႃႈၼႃႇ။ ပေႃးဝႃႈမၼ်းၵႂႃႇၺႃးမိူၼ်ၼင်ႇဝႃႈ မွၵ်ႇၵုမ်ႈၼမ်ၼႃႇႁႃႉ ဢမ်ႇၼၼ်ၵေႃႈ မၼ်းပဵၼ်သင်ႁဵတ်းမဵဝ်းမဵဝ်းၼေႃႈ မၼ်းၵေႃႈသွင်ႉၵိုတ်းၵိုတ်းၵိုတ်းၼႆ။ မိူဝ်ႈၽွင်းၼင်ႇၼၼ်ၼႆ ၸႂ်ၵေႃႈဢမ်ႇလီၶႃႈၼႃႇ ၶိုဝ်းပႅပ်ႇ ၸႂ်ၼႆႉ တူၵ်းၸႂ်ဝႆႉ ၵူဝ်ၵူဝ်ဝႆႉယူႇ ႁဵတ်းၼႆ ၵူၺ်းၼႃႇ မၼ်းသွင်ႇႁႅင်းၵႃႈႁိုဝ်ၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ဢၼ်ၶဝ်ၺႃးမိူဝ်ႈဝႃးၼႆႉတႄႉ မၼ်းႁႅင်းၼႃႇ ထိုင်တီႈၵႂႃႇသၼ်ႇၶူဝ်းၶွင်ဝႃႈႁင်ဝႃႈ ၸိူင်ႉၼႆ ပေႃးၵလိင်းၵလၢင်း မိူၼ်ၼင်ႇဝႃႈ တူၵ်းဝႃႈႁင်ဝႃႈ ႁဵတ်းၸိူင်ႉၼႆ ၵႂႃႇႁဵတ်းၼႆၼႆႉၼႃႇ။ ဢၼ်ၶႅပ်းႁၢင်ႈၵေႃႈမီးယူႇ တႄႇဝႃႈ ၶၢမ်ႈလႅဝ်မၼ်းၼႆႉ ပဵၼ်ပီႈၼွင်ႉၶႃႈမူတ်းၼႆႉၶႃႈၼႃႇ။ ဢၼ်ပဵၼ်ၵူၼ်းႁဵတ်းၵၢၼ်ၶဝ်ဝႃႈသင်ဝႃႈ ၸိူင်ႉၼႆ မၢင်ၵေႃႉၼႆႉ ပေႃးၼင်ႈယူႇၼိူဝ်ပိုၼ်ႉႁဵတ်းၼႆၶႃႈၼႆႉၼႃႇ မၼ်းလႅပ်ႈတေသၼ်ႇႁႅင်းၼႃႇၶႃႈၵႂႃႇၼေႃႈ။ ထိုင်တီႈပေႃးမီးၵူၼ်းလူႉသဵင်ႈၵႂႃႇၼိုင်ႈၵေႃႉ ယဝ်ႉၵေႃႈ မၢတ်ႇၸဵပ်းတင်းၼမ်ႁဵတ်းၼႆၼေႃႈ။ ႁဝ်းမႃးပဵၼ်ၼိူဝ်ၼႃႈၾႃႉမိူင်းႁူမ်ႈတုမ်ႁဵတ်းၼႆၼႃႇ။ ၸင်ႇဝႃႈတႄႉၼေႃႈ ၽေးၵိုင်ႉၵၢင်ႉၼႆႉ ပေႃးဝႃႈမၼ်းၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းႁဵတ်းၼႆဢေႃႈၼႃႇ။ ၶိူင်ႈၸႂ်ႉၶူဝ်းတိုဝ်းဝႃႈႁင်ဝႃႈ ပေႃးတူၵ်းပေႃးၶူင်ႈ ပေႃးမၢၵ်ႇပေႃးမိူဝ်ႇၸိူင်ႉၼႆ ၼိူဝ်ၶိူင်ႈမိၼ်ၼၼ်ႉၼႃႇ ပီႈၼွင်ႉၼႃႇ။ ဢၼ်ၼႆႉပဵၼ် သိင်ႇၵပူဝ်ႇဢႄးလၢႆးၶႃႈၼႃႇ ပဵၼ်ၶိူင်ႈမိၼ်တီႈ တေဝႃႈပဵၼ်သႅၼ်း ၶဝ်ႈပႃးၼႂ်းၶိူင်ႈမိၼ်သႅၼ်းၸႃႇလီႇၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ထွမ်ႇၶၢဝ်ႇငၢဝ်းႁေၵေႃႈ ဢူပ်ႇဢူဝ်းၵၼ်ပႃးၶႃႈၼေႃႈ။ ၶႂ်ႈၼႄတူဝ်ထူပ်းပႃးဝႃႈသင်ဝႃႈ ႁဵတ်းၸိူင်ႉၼႆ ၸိူင်ႉတီႈဝႃႈၼေႃႈ ပီႈၼွင်ႉၼေႃႈ မိူဝ်ႈလဵဝ်ၼႆႉ ၽေးသၽႃႇဝ ဢမ်ႇၼၼ်ၵေႃႈ ၾိင်ႈၾႃႉရႃႇသီႇၼႆႉ မၼ်းႁၢဝ်ႈ မၼ်းႁႅင်း မၼ်းၵႅမ်ႇဢႃႈၼေႃႈ။ ပေႃးဝႃႈပဵၼ်လူမ်းၼႆၵေႃႈ မိူဝ်ႈၵူႈပွၵ်ႈၼႆႉ လူမ်းယူဝ်းယူဝ်းၵူၺ်းၼႆၼေႃႈ။ မိူဝ်ႈလဵဝ်ၼႆႉ ပေႃးပဵၼ်လူမ်းၼႆၵေႃႈ လူမ်းၵေႃႈ မၼ်းၵေႃႈၵႆႉၶႅင်ႈၼႃႇ မၢင်ပွၵ်ႈမၢင်လႂ်ၼႆႉ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉၼႆႉ တၢင်းႁဝ်းႁွင်ႉဝႃႈ ႁဵပ်းၽၢၼ်း ၸွင်ႇမႅၼ်ႈႁႃႉ ပီႈၼွင်ႉႁဝ်းၶႃႈ။ ၶႃႈႁဝ်း တွင်းလိုမ်း တွင်းလိုမ်း မိူၼ်ထၢင်ႇဝႃႈ ပိူၼ်ႈႁွင်ႉႁဵပ်းၽၢၼ်းလူၼ်ႉလူၼ်ႉၶႃႈၼႃႇ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၼႆႉၵေႃႈ မီးၵူၼ်းၵိၼ်ႁဵပ်းဢၼ်ၼႆႉဝႃႈၼႆ လႄႈ ဢဝ်တူဝ်သူင်ႇၵႂႃႇတီႈႁူင်းယႃ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းၶႃႈ။ ၸဝ်ႈၼႃႈတီႈၾၢႆႇၸွႆႈထႅမ်ၽေး อบต. โพธิ์ทอง ၸႄႈဝဵင်းမိူင်း ၸႄႈတွၼ်ႈပူႇရီႇရမ်ႇၶႃႈ လႆႈဢဝ်တူဝ်ၼၢင်း A ဢႃႇယုလႆႈ 77 ပီ လႄႈ ၼၢင်း B ဢႃႇယု 62 ပီ ပဵၼ်သွင်ၵေႃႉပီႈၼွင်ႉၶႃႈ ပဵၼ်ၵူၼ်းဝၢၼ်ႈၸၢဝ်းပူႇရီႇရမ်ႇၼႆႉ ဢဝ်တူဝ်သူင်ႇၵႂႃႇတီႈႁူင်းယႃယႃ ယွၼ်ႉၵွပ်ႈပိူဝ်ႈဝႃႈ တွင်ႉၶူၼ်ႉၶႆႈႁၢၵ်ႈ တွင်ႉၶူၼ်ႉၶႆႈႁၢၵ်ႈၵူၺ်းဢမ်ႇၵႃးၶႃႈၼႃႇ ႁၢၵ်ႈဢွၵ်ႇမႃးၼင်ႇႁၢဝ်ႈႁႅင်း ဝၢႆးလင်သေ ၵိၼ်ၺႃးႁဵပ်းၵႅင်ၵႂႃႇ ၸိူင်ႉၼႆဢေႃႈ။ လႆႈတွင်ႈထၢမ်ၼၢႆးသီး တင်းမူတ်းပဵၼ်ၸိုဝ်ႈလဵၼ်ႈမူတ်းၶႃႈၼႃႇ။ ၵေႃႉပဵၼ်ၸဝ်ႈၽူဝ်ၶွင်ၼၢင်း B ၶႂ်ႈလႆႈဝႃႈ မိူဝ်ႈၽွင်းၵၢင်ၸဝ်ႉၼၼ်ႉၶႃႈ မၼ်းၸၢႆးၼႆႉၵေႃႈ လႆႈသိုဝ်ႉႁဵပ်းမႃး ထႆးၶဝ်တေႁွင်ႉ ႁဵပ်းတပ်ႉတဝ်ႇ ၶွင်ၵူၼ်းဝၢၼ်ႈ တီႈဢၼ်ၵႂႃႇၵဵပ်းမႃးၶၢႆ ၼႂ်းၵႃႈၶၼ် 50 ဝၢတ်ႇ ၼိုင်ႈထူင်။ ဝႃႈႁႂ်ႈသိုဝ်ႉမႃးယဝ်ႉ ၵေႃႉပဵၼ်မႄႈၼၢင်းၼႆႉၵေႃႈ လႆႈၵႂႃႇၵႅင်ၶႃႈ။ ၵိၼ်ႁဵပ်းၵႅင် ႁဵတ်းၸိူင်ႉၼၼ်ၼေႃႈ ၵိၼ်ၶဝ်ႈဝၼ်း ႁဵတ်းၼႆဝႃႈၼႆၼႃႇ။ ၽိူဝ်ႇဝႃႈၵိၼ်ယဝ်ႉၼႆၵေႃႈ ဢလူဝ်း ၵိၼ်ဝၢၼ်ပဵၼ်ဝၢၼ်ပဵၼ်လမ်ႇဢႃႈ။ ထႅင်ႈၵမ်းၼႆႉၵေႃႈ မီးၼၢင်း A ၶႃႈ ၵေႃႈပဵၼ်ပီႈၼၢင်းၶွင်ၼၢင်း B ၼႃႇၼေႃႈ။ ၵေႃႈမႃးၵိၼ်ၸွမ်းၵၼ်ၼႆ သင်ႁဵတ်းၼႆၶႃႈ။ ၽိူဝ်ႇဝႃႈၵိၼ်ၵႂႃႇၵိၼ်မႃးၼႆၵေႃႈ မီးၽၢင်ႁၢင်ႈဢွၵ်ႇမႃး တွင်ႉၶူၼ်ႉၶႆႈႁၢၵ်ႈ ႁိူဝ်ႇၵေႃႈဢွၵ်ႇ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈ တူၺ်းၵႂႃႇတူၺ်းမႃး သၢႆငၢႆဢွၼ်ႊလၢႆႊ ဢမ်ႇပေႃးၸႂ်ႈလၢႆးမၼ်းယဝ်ႉၼႆၵေႃႈ ၶိပ်ႇၼႅတ်ႈ ဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃယႃၼႆၶႃႈ။ ဢဝ် သူင်ႇၵႂႃႇတၢင်းႁူင်းယႃယႃၼၼ်ႉၼေႃႈၶႃႈ။ မိူဝ်ႈတႄႇမၼ်းတႄႉၵေႃႈ ပဵၼ်ၼႃႇ ပီႈၼၢင်းၶွင်မေးၵွၼ်ႇ။ ၶၢဝ်းယၢမ်းသိုပ်ႇမႃး ဢမ်ႇႁိုင်သင်ၼႆၵေႃႈ ပဵၼ်မေးၵေႃႈ မီးၽၢင်ႁၢင်ႈမိူၼ်ၵၼ် ႁဵတ်းၼၼ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃထႅင်ႈၵေႃႉၼိုင်ႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ႁႂ်ႈပၼ်လွင်ႈတၢင်းယူတ်းယႃသေ ယဝ်ႉၵေႃႈ ႁႂ်ႈၼွၼ်းႁႂ်ႈပၵ်းတႃတူၺ်း သၢႆငၢႆငဝ်းလၢႆး ၽၢင်ႁၢင်ႈပၢႆးယူႇလီ ထႅင်ႈၵမ်းၼိုင်ႈ ႁဵတ်းၼႆဢေႃႈ။ တွၼ်ႈတႃႇႁဵပ်းဢၼ်ၼၼ်ႉတႄႉၵေႃႈ ၶႃႈလၢမ်းဝႃႈ လႅပ်ႈတေမီးႁဵပ်းၵွင်ႉၼႆႉ လေႃးလႄးပႃးၸွမ်း ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ်ၼႆတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေထတ်းတူၺ်းထႅင်ႈၵမ်းၼိုင်ႈၼႆၶႃႈ။ ၸွမ်းၼင်ႇတီႈဢၼ်မေႃယႃၶဝ် ၵူတ်ႇထတ်းတူၺ်း ၸွမ်းတူဝ်ၸွမ်းၶိင်း တင်းသွင်ၵေႃႉတႄႉၵေႃႈ ႁူပ်ႉထူပ်းႁၼ်ဝႃႈ မီးသၢၼ်ၵွင်ႉယူႇၼႂ်းတူဝ်ပႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ဢူဝ်း ထွမ်ႇၶၢဝ်ႇၸိူင်ႉၼႆၵေႃႈ တူၵ်းၸႂ်ထႅင်ႈဝႃႈ ဢၼ်ပီႈၼွင်ႉၶႃႈ ၸွင်ႇလႆႈၸႂ်ၵိၼ်ႁဵပ်းပႃႇႁဵပ်းထိူၼ်ႇၵၼ်ႁႃႉ။ မိူဝ်ႈလဵဝ်ၵေႃႈ မၼ်းႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ်ယဝ်ႉၼႆၵေႃႈ ႁႂ်ႈလႆႈသတိၵၼ်ၶႃႈၼေႃႈ။ ပေႃးဝႃႈ ၵႂႃႇႁႃႁဵပ်းမႃးၵိၼ်ႁဵတ်းၼႆၶႃႈၼႃႇ။ ႁဵပ်းၼႆႉမၼ်းၵေႃႈဝၢၼ်ၼေႃႈ မႃးဢုပ်ႇၵိၼ်ႁႃႉ မႃးၵႅင်ၵိၼ်ႁႃႉ ၵႅင်သႂ်ႇလႃႈၽၵ်းၶဵဝ်ႁႃႉ ႁဵတ်းၸိူင်ႉၼႆၼႃႇ။ ပေႃးႁဝ်းတူၺ်းၼႆ မၼ်းၵေႃႈမိူၼ်ႁဵပ်းဢၼ်တႄႉတႄႉ တီႈႁဝ်းယၢမ်ႈၵိၼ်ၼႆၼႆႉၼေႃႈ။ မၢင်ပွၵ်ႈၼႆႉ မၼ်းတေမီးႁဵပ်းၵွင်ႉ လေႃးလႄးမႃးၽွင်ႈၼႆ ႁဝ်းၶႃႈတူၺ်းဢမ်ႇႁၼ်လႆႈၼႆၼေႃႈ။ ပေႃးပဵၼ်ၵႂႃႇၸိူင်ႉၼႆၵေႃႈ မၼ်းၵေႃႈၸႂ်ဢမ်ႇလီၼေႃႈ။ ဢၼ်ၼႆႉၵၢမ်ႇလီၶႃႈၼႃႇ တီႈယူႇၸမ်ႁူင်းယႃ။ ပေႃးဝႃႈယူႇၵႆႁူင်းယႃၼႆတႄႉ မၼ်းၵေႃႈယၢပ်ႇဢႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။